မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇငၢဝ်းမွင်ၸႂ် မႃးပွင်ႇလႅင်းပၼ်ပီႈၼွင်ႉႁဝ်းၶႃႈဢေႃႈ။ ၸဝ်ႈမႁႃႇဢၼုၽၢၼ်း ႁိုဝ် ၸဝ်ႈၶူးမႁႃႇဢိူင်း ၵႅမ်ၸဝ်ႈၵွၼ်းဝတ်ႉပႃႇပဝ်ႈ ဢိူင်ႇသီၽုမ်း ၵၢင်ဝဵင်းၵဵင်းမႂ်ႇ လႄႈ ပဵၼ်ဝႆႉပႃးၸဝ်ႈၵွၼ်းဝတ်ႉပႃႇၵူၺ်ႈ ဢမ်ႇၼၼ်ႁွင်ႉဝႃႈ ဝတ်ႉပႃႇပဝ်ႈ 2 ဝဵင်းၵဵင်းမႂ်ႇ လႆႈလူႉလွၼ်ႇၶဝ်ႈသူၼ်မၢၵ်ႇႁၢၵ်ႈၶမ်းၵႂႃႇ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 8 ပီ 2026 တေလႆႈဝႃႈပဵၼ်လွင်ႈလူႉသုမ်းလူင် ၼႂ်းတူင်ႇဝူင်းသင်ႇၶတႆးယူႇယဝ်ႉၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၸဝ်ႈၶူးၼေႃႇၶမ်း ဝတ်ႉၼမ်ႉမေႃႇၽႃ ဝဵင်းလႃႈသဵဝ်ႈ ၽူႈဢၼ်ယၢမ်ႈႁဵတ်းၵၢၼ်ၸွမ်းမၼ်းၸဝ်ႈ လၢတ်ႈၼႄၼင်ႇၼႆ။ ဢွၼ်တၢင်းသုတ်းတႄႉၵေႃႈ ယိၼ်းမွင်ၸႂ်ၸွမ်း ပီႈၼွင်ႉၸိူဝ်ႉၶိူဝ်း ၸဝ်ႈၶူးႁဝ်း မႁႃႇဢၼုၽၼ်း တီႈတႄႉဝႃႈၼႃႇၶႃႈၼေႃႈ။ ၵေႃႈမႃးတူၺ်းၶိုၼ်းၼႆႉ မႃးတႄႉပဵၼ် တႆးၵေႃႈတႆးသေ ဢူၺ်းၵေႃႈဢူၺ်းသေ တေၵႂႃႇၸိူဝ်းၼႆႉလႄႈသင် တၵ်ႉၵႃႇသတ်ႉထႃး ၸိူဝ်းၼႆႉၼႆႉ မၼ်းၸဝ်ႈပဵၼ်ၽူႈၵႆႉဢုပ်ႇၵႆႉလၢတ်ႈၼႃႇၶႃႈၼေႃႈ။ ဢမ်ႇမီးမႃႇၼ ဢမ်ႇဝႆႉတူဝ်သုင်ၼႆႉ မေႃလၢတ်ႈတေႃႇလႆႈ ၵူႈၸၼ်ႉထၢၼ်ႈ ၸိူဝ်းၼႆႉၶႃႈၼေႃႈ။ မၼ်းၸဝ်ႈၼႆႉၼႆႉ လႆႈဝႃႈပဵၼ်ၽူႈဢၼ်ႁဵတ်းၵၢၼ်ၼႂ်းတူင်ႇဝူင်းတႆးႁဝ်းလႄႈသင် ၼႂ်းၽၢႆႇထႆးလႄႈသင် တေၵႂႃႇၸိူဝ်းၼႆႉၵေႃႈ တင်းၼမ်တင်းလၢႆၼႃႇၶႃႈၼေႃႈ။ ယွၼ်ႉပိူဝ်ႈမၼ်းၸဝ်ႈၼႆႉ လႆႈပဵၼ်ၽူႈမၢႆလူင် ၼႂ်းၸုမ်းသင်ႇၶတႆးသၢႆသမၵ်ႉၶီး ၸိုင်ႈထႆးဝႆႉ လႆႈဝႃႈပဵၼ်ၽူႈမၢႆလူင်မၼ်းၸဝ်ႈၼိုင်ႈၼႆႉ။ မိူၼ်ၸိူင်ႉၼင်ႇတီႈဢႃႇရၢမ်းပႃႇၵူၺ်ႈႁဝ်းၼႆႉ မၼ်းၸဝ်ႈ လပ်းလွႆငိုၼ်းလွႆၶမ်း ႁၢပ်ႇမိူင်းၽႃႉယၢင်ႇမိူင်းလုမ်ႈၵႂႃႇယဝ်ႉၼႆႉ တွၼ်ႈတႃႇတေလုမ်းလႃးၵႂႃႇၼၼ်ႉသမ်ႉ တေပဵၼ်ၸိူင်ႉႁိုဝ်မႃးၼႆႉ။ ယဝ်ႉၵေႃႈၼႆႉ မႃးတူၺ်းထႅင်ႈတီႈဝတ်ႉပႃႇပဝ်ႈႁဝ်းၼႆႉၵေႃႈ မၼ်းၸဝ်ႈလႆႈပဵၼ်ၽူႈဢၼ်လႆႈႁပ်ႉဝႆႉပဵၼ်ၵႅမ်ၸဝ်ႈဢႃႇဝၢတ်ႈ ၵႅမ်ၸဝ်ႈသြႃႇလူင်ႁဝ်းဝႆႉၼႆႉ မၼ်းၸဝ်ႈမီးယဝ်ႉၼႆႉ။ ၼႂ်းတႆးႁဝ်းၼႆႉသမ်ႉ ၸဝ်ႈလႂ်ပႃးလႂ် ဢၼ်ၵိုင်ႇထုၵ်ႇလႆႈ သမ်ႉၸွင်ႇတေမီးၼႆႉ တေၵႂႃႇၸိူဝ်းၼႆႉၼႆႉ လႆႈဝႃႈဝူၼ်ႉၼမ်ၼႃႇၶႃႈၼေႃႈ။ ဢမ်ႇဝႃႈတေပဵၼ်တၢင်းဝတ်ႉပႃႇပဝ်ႈႁဝ်းလႄႈသင် ဢမ်ႇဝႃႈတေပဵၼ်တၢင်းဝတ်ႉဢႃႇရၢမ်းပႃႇၵူၺ်ႈႁဝ်းလႄႈသင် တေၵႂႃႇၸိူဝ်းၼႆႉၼႆႉၼႃႇၶႃႈၼေႃႈ။ ဢၼ်ၼႆႉၵေႃႈလႆႈဝႃႈပဵၼ်လွင်ႈလူႉသုမ်းၼႂ်းသင်ႇၶတႆးႁဝ်း ၸဝ်ႈၼိုင်ႈ တႃႇတေမီးမိူၼ်မၼ်းၸဝ်ႈ တႃႇတေႁဵၼ်းလိၵ်ႈႁဵၼ်းလၢႆးသုင် လၢတ်ႈလႆႈ လူင်ႉလႅၼ်ႇ တင်းထႆး တင်းတႆး တင်းမိူင်း ၸိူဝ်းၼႆႉၼႆႉ ႁႃယၢပ်ႇၼႃႇၶႃႈၼေႃႈ။ ၸဝ်ႈၶူးၼႆႉ တၢင်းပဵၼ်မၼ်းၸဝ်ႈ ပဵၼ်သင်တႄႉတႄႉၼႆၼႆႉ ႁဝ်းၸဝ်ႈတႄႉၵေႃႈ ဢမ်ႇႁူႉလီလီၼႃႇၶႃႈၼေႃႈ။ ၵူၺ်းၵႃႈ ဢၼ်ႁဝ်းယၢမ်ႈယူႇၸွမ်းၵၼ်ႁႄ ႁူႉၵၼ်တႄႉၵေႃႈ မၼ်းၸဝ်ႈၵႆႉၶၢင်းဝႃႈ ၶႃႈၼႆႉ ပီးပူၼ်ႉယူႇၼႆႉမႃးၼႆ ၸႃႉၵႂႃႇၸိူဝ်းၼႆႉႁႄ မၢင်ပွၵ်ႈမႃးလႄႈ မၼ်းၸဝ်ႈၵႆႉၶၢင်းဝႃႈ ဢူၵ်းၵပ်းဢီႈဢွတ်းဢိူဝ်ႈၼႆ ၸႃႉၵႂႃႇၸိူဝ်းၼႆႉၶႃႈၼႃႇ။ မၢင်ပွၵ်ႈမႃးလႄႈ ၸဝ်ႈၵႆႉၶၢင်းၼႄႁဝ်းၸိူဝ်းၼၼ်ႉၶႃႈ။ ၵဵဝ်ႇၵပ်းလူၺ်ႈလွင်ႈဢၼ်မၼ်းၸဝ်ႈလႆႈလူႉလွၼ်ႇၵႂႃႇၼႆႉ ပဵၼ်ယွၼ်ႉၵွပ်ႈပိူဝ်ႈသင် လႄႈ ၶပ်ႉမၢႆပၢင်မႃႇသႃႇ ဝၼ်းသၢင်းၵျူဝ်ႇမၼ်းၸဝ်ႈ တေပဵၼ်မိူဝ်ႈလႂ်ၼႆၼၼ်ႉ ပေႃးဝႃႈႁူႉလွင်ႈၶိုပ်ႈၼႃႈယဝ်ႉၸိုင် တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈၵႂႃႇၶႃႈဢေႃႈ။ လွင်ႈၼႆႉ ၼင်ႇႁိုဝ်ပီႈၼွင်ႉတၵ်ႉၵႃႇသတ်ႉထႃး တီႈၸမ်တီႈၵႆ သမ်ႉပေႃးတေၸၢင်ႈလႆႈႁပ်ႉႁူႉၸွမ်းၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ယွၼ်းသူးပၼ်ႁႂ်ႈဝိၺိၺ်ႇၶွၼ်ငဝ်းၸဝ်ႈ ႁွတ်ႈထိုင်သုၵတိ တီႈၵတ်းယဵၼ်သေၵမ်းၶႃႈ။